မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ ၶႃႈတေဢဝ်လွင်ႈ တူဝ်ၼပ်ႉ ပုၼ်ႈတႃႇလုၵ်ႈဢွၼ်ႇႁူင်းႁဵၼ်း မႃးပၼ် ပေႃႈမႄႈပီႈၼွင်ႉၵူၼ်းလူင် ဢၼ်ပဵၼ် ၸိူဝ်းဢၼ်မီးလုၵ်ႈမီးလၢင်း တိုၵ်ႉၵႂႃႇႁူင်းႁဵၼ်း ၸိူဝ်းတိုၵ်ႉၶိုၼ်ႈႁူင်းႁဵၼ်း ၼႃႇ ထၢမ်ပႆသဵင်ၵမ်းၼႃႇ။ မိူဝ်ႈၼႆႉ ၶႃႈတေဢဝ်လွင်ႈ တူဝ်ၼပ်ႉ ပုၼ်ႈတႃႇလုၵ်ႈဢွၼ်ႇႁူင်းႁဵၼ်း မႃးပၼ် ပေႃႈမႄႈပီႈၼွင်ႉၵူၼ်းလူင် ဢၼ်ပဵၼ် ၸိူဝ်းဢၼ်မီးလုၵ်ႈမီးလၢင်း တိုၵ်ႉၵႂႃႇႁူင်းႁဵၼ်း ၸိူဝ်းတိုၵ်ႉၶိုၼ်ႈႁူင်းႁဵၼ်း ၼႃႇ ထၢမ်ပႆသဵင်ၵမ်းၼႃႇ။ ယိၼ်းၼႃႇၶႃႈ မႂ်ႇသုင်ၶႃႈ ၸိူဝ်းဢၼ်ပဵၼ် ပေႃႈမႄႈ ႁူင်းႁဵၼ်း လုၵ်ႈဢွၼ်ႇတိုၵ်ႉၵႂႃႇႁူင်းႁဵၼ်း မီးလုၵ်ႈမီးလၢင်းတိုၵ်ႉၶိုၼ်ႈႁူင်းႁဵၼ်း ၵမ်ႈၽွင်ႈဝႃႈ လုၵ်ႈဢွၼ်ႇၶႃႈၼႆႉ လဵၼ်ႈၵဵမ်းၼႃႇ ၸပ်းဢၵျၢင်ႉ တၢင်းယၢမ်ႈ မၼ်းတိတ်းၵဵမ်း ၼႃႇ မၼ်းတိတ်းၵဵမ်း။ မၢင်ၵေႃႉၵေႃႈဝႃႈ မၼ်းၵႂႃႇႁူင်းႁဵၼ်း မၼ်းၶၢၼ်ႉ၊ မၢင်ၵေႃႉၵေႃႈဝႃႈ မၼ်းဢဝ်ၸႂ်သႂ်ႇ ၼႃႇ ဢဝ်ၸႂ်သႂ်ႇ။ ၼႂ်းၽၢႆႇၵၢၼ်ႁဵၼ်းၼႆႉ ၶဝ်ဢမ်ႇပေႃးၸႂ်သႂ်ႇ ဢမ်ႇပႃးၸႂ် ဢမ်ႇပႃးၶေႃး ဢမ်ႇပေႃးပႃးတူဝ်ပႃးၸႂ်ၶႃႈၼႄႇ လွင်ႈႁဵၼ်းလွင်ႈသွၼ်ၼႆႉ ႁဵတ်းႁိုဝ် လုင်းသြႃႇၼႃႇ။ ဢၼ်ၼႆႉၵေႃႈ ပေႃးပဵၼ် မၢႆၸၢၵ်ႈလၢတ်ႈ မၢႆၽူင်းၼႃႇ ၼမ်ႇပၢတ်ႈၽူင်း မၢႆၽူင်းၶဝ်ၼႆႉ ၸွႆႈလႆႈယူႇၶႃႈ။ သိုဝ်ႉသႂ်ႇပၼ် လုၵ်ႈဢွၼ်ႇၽႂ်လုၵ်ႈဢွၼ်ႇမၼ်း ႁႂ်ႈလုၵ်ႈဢွၼ်ႇပဵၼ်ၵူၼ်းလီ ႁႂ်ႈလုၵ်ႈဢွၼ်ႇပဵၼ်ၵူၼ်းလီႁၵ်ႉ ႁႂ်ႈလုၵ်ႈဢွၼ်ႇၼၼ်ႉ ပႃးၸႂ်ပႃးတူဝ် ပႃးၸႂ်ပႃးၶေႃး ၼႂ်းၵၢၼ်ႁဵၼ်း ၵၢၼ်သွၼ်ၵၢၼ်ႁဵၼ်း ႁဵၼ်းလိၵ်ႈႁဵၼ်းလၢႆး သွၼ်တၢင်းႁူႉတၢင်းမေႃ သွၼ်ႁဵၼ်းတၢင်းႁူႉတၢင်းမေႃၼၼ်ႉ ၼင်ႇႁိုဝ်တေ ၵိုင်ႇတၢင်းပေႃႈမႄႈ လုမ်းလႃး လဵင်ႉလူလုမ်းလႃး လႄႈ ၸွႆႈထႅမ် ၵူႈပိူင်ပိူင်။ ပေႃႈမႄႈ လဵင်ႉလုၵ်ႈ ပႂ်ႉၵိၼ်ႁႅင်း ပႅင်းငိုၼ်းၸၢႆႇမိူဝ်ႈထဝ်ႈၼႃႇ။ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ ၵွပ်ႈပိူဝ်ႈပဵၼ်လုၵ်ႈၽႂ်လၢင်းမၼ်း မၢၵ်ႇႁူဝ်ၸႂ်ၽႂ် မၢၵ်ႇႁူဝ်ၸႂ်မၼ်း လုင်းသြႃႇၵေႃႈ ၶုၵ်းၸႂ်လႆႈဝႃႈ မၼ်းလမ်ႇလွင်ႈ ၵူႈၵေႃႉ။ မိူဝ်ႈၼႆႉ ဢဝ်တူဝ်ၼပ်ႉ ပုၼ်ႈတႃႇလုၵ်ႈဢွၼ်ႇႁူင်းႁဵၼ်း မႃးပၼ်။ တူဝ်ၼပ်ႉ ပုၼ်ႈတႃႇလုၵ်ႈဢွၼ်ႇႁူင်းႁဵၼ်း ၼင်ႇႁိုဝ်တေမီးတၢင်းၶတ်းၸႂ်ႁဵၼ်း ပိင်ႇၺႃႇလီ ပိင်ႇၺႃႇၽၢႆ ဢၵျၢင်ႉလီ ယဝ်ႉၵေႃႈ လီႁၵ်ႉ ႁဵၼ်းပိင်ႇၺႃႇ လႆႈပိင်ႇၺႃႇ ပဵၼ်ၵူၼ်းလၵ်းလႅမ် ၵႂႃႇဝၼ်းတႃႇမိူဝ်းၼႃႈ။ ဢၼ်ၼၼ်ႉၵေႃႈ ပဵၼ်တူဝ်ၼပ်ႉ 1551။ တူဝ်ၼပ်ႉ 15 တူဝ်ၼပ်ႉ 51 ၼႆႉ ပၼ်ၽွၼ်းလီ ၽၢႆႇပိင်ႇၺႃႇ ၽၢႆႇတၢင်းႁူႉ ၽၢႆႇၵၢၼ်ႁဵၼ်း ၵၢၼ်သွၼ်ၵၢၼ်ႁဵၼ်း ၼႃႇ။ လုၵ်ႈဢွၼ်ႇၸႂ်ႉၵေႃႈ ၶတ်းၸႂ်ႁဵၼ်း လုၵ်ႈဢွၼ်ႇၸႂ်ႉၵေႃႈ ၶတ်းၸႂ်ႁဵၼ်း ၵူၼ်းလူင်ၸႂ်ႉၵေႃႈ ႁႃတၢင်းႁူႉသႂ်ႇတူဝ်။ 1551 ၼႆႉ ပဵၼ်တူဝ်ၼပ်ႉ လီလိူဝ် လီတႄႉတႄႉ ၼႃႇ လီတႄႉတႄႉ။ ပိင်ႇၺႃႇၵေႃႈ တူဝ်းတွၼ်း တၢင်းႁူႉၵေႃႈတူဝ်းတွၼ်း တၢင်းႁူႉၵေႃႈတွၼ်းတူဝ်း ပိင်ႇၺႃႇၵေႃႈတွၼ်းတူဝ်း။ ဢၵျၢင်ႉလီ တၢင်းယၢမ်ႈလီ တၢင်းၶတ်းၸႂ် တဵမ်ထူၼ်ႈ ၵူၼ်းလူင်ၵေႃႈႁၵ်ႉ ၽူႈယႂ်ႇၵူၼ်းလူင်ၵေႃႈႁၵ်ႉ ၵူၼ်းၸွႆႈထႅမ် မီးၵူႈတီႈ ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈၵူၼ်းထႅမ် မီးၵူၼ်းၵမ်ႉၵူၼ်းၸွႆႈ။ ပေႃးပဵၼ်လုၵ်ႈဢွၼ်ႇၵေႃႈ ၶူးၶဝ်ၵေႃႈႁၵ်ႉ ၶူးသွၼ်ၶဝ်ၵေႃႈႁၵ်ႉ။ 1551 ၼႆႉ ပဵၼ်တူဝ်ၼပ်ႉ ၽၢႆႇပၢႆးပိင်ႇၺႃႇ ပုၼ်ႈတႃႇၵၢၼ်ႁဵၼ်းလီ လႆႈတၢင်းႁူႉ တွၼ်းတူဝ်း တႃႇသေႇ။ ၵမ်းၼႆႉသမ်ႉ 5445 ပဵၼ်တူဝ်ၼပ်ႉဢၼ်မီးသတိပိင်ႇၺႃႇ မီးသတိ သတိလီ သတိပိင်ႇၺႃႇ မီးသတိ မီးသမႃႇထိ။ ၵူၼ်းဢၼ်မီးသတိ ၵူၼ်းဢၼ်မီးသမႃႇထိ ပိင်ႇၺႃႇၵေႃႈမီး။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 5445 ၼႆႉ ပဵၼ်တူဝ်ၼပ်ႉ ၽူႈမီးပိင်ႇၺႃႇ ပိင်ႇၺႃႇသိ ပိင်ႇၺႃႇသိတင်းလၢႆ ပၼ်ႇတိတ်ႉ ပၼ်ႇတိတ ပိင်ႇၺႃႇသိ ၼၼ်ႉ ပိူၼ်ႈႁွင်ႉဝႃႈ ၽၢႆႇပိင်ႇၺႃႇ ၵျႃႉၼႃႇၼၼ်ႉ။ ဢေႃႈ ၶွပ်ႈၶုၼ်း ဢၼ်တူဝ်ၼပ်ႉ 5445 ၶႃႈဢေႃႈ။ ပေႃးဝႃႈမီးတူဝ်ၼပ်ႉ 5445 ၼႆႉ ပဵၼ်ပိင်ႇၺႃႇသိၼႃႇ ပိင်ႇၺႃႇသိ။ ပေႃးဝႃႈ ၵႂၢမ်းတႆးၵေႃႈဝႃႈ ၽူႈမီးတၢင်းႁူႉယႂ်ႇ တၢင်းႁၼ်ၼမ် ၽူႈမီးပိင်ႇၺႃႇ ၺၢၼ်ႇပိင်ႇၺႃႇယႂ်ႇၵႂၢင်ႈ တၢင်းႁူႉယႂ်ႇ တၢင်းႁၼ်ၵႂၢင်ႈ ၽူႈလူင်ႉလႅၼ်ႇ ၽူႈၵတ်ႉၶႅၼ်ႇ ၽူႈမီးတၢင်းႁူႉလိုၵ်ႉလမ်ႇၵမ်ႇၽီႇ ၽူႈမီးတၢင်းႁူႉယႂ်ႇလူင် ၼႃႇ။ ဢၼ်ၼၼ်ႉ တူဝ်ၼပ်ႉ 5445 ပဵၼ်တူဝ်ၼပ်ႉ ၽူႈမီးပိင်ႇၺႃႇယႂ်ႇ ၽူႈမီးပိင်ႇၺႃႇလူင် ၶဝ်ၸဝ်ႈ။ ၵူၼ်းထမ်ႇမတႃႇ ၵူၼ်းဝၢၼ်ႈၵူၼ်းၼႃး ၵူၼ်းသူၼ်ၵူၼ်းႁိူၵ်ႈ ၸဝ်ႈသူၼ်ၸဝ်ႈၼႃး ၵူၼ်းႁဵတ်းၵၢၼ်ၵေႃႈ သိုဝ်ႉဢဝ် 5445 မႃးဝႆႉၼႂ်းမၢႆၽူင်း ပေႃးၼႆၸိုင် ပဵၼ်ၵူၼ်းမီးပိင်ႇၺႃႇ တူဝ်းတွၼ်း တွၼ်းတူဝ်းတႃႇသေႇၶႃႈ။ ၵမ်းၼႆႉသမ်ႉ သိုပ်ႇမႃးထႅင်ႈ 24 ၼႃႇ 2442 ပဵၼ်တူဝ်ၼပ်ႉ ၵၢၼ်ငိုၼ်းလီ ၽၢႆႇၵၢၼ်ငိုၼ်းလီ ပၢႆးမၢၵ်ႈမီးလီ ၽၢႆႇပၢႆးမၢၵ်ႈမီးလီ ၽၢႆႇမီးငိုၼ်းမီးၶမ်း တၢင်းႁၵ်ႉလီ မဵတ်ႉတႃႇလီ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ သူပ်းယဵၼ်ႇငႄႈ ဢၼ်ဝႃႈၼၼ်ႉ မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ သူပ်းယဵၼ်ႇငႄႈ။ ၸႂ်ယဵၼ်ႇငႄႈ ဢၼ်ဝႃႈၼၼ်ႉ မီးတၢင်းဢၢၼ်းၼႃႇပိူၼ်ႈ မီးလွင်ႈဢူၵ်းဢၢႆ မေႃဢူၵ်းမေႃဢၢႆပိူၼ်ႈ မေႃဢၢၼ်းၼႃႇပိူၼ်ႈ ႁူႉတီႈသုင်တီႈတႅမ်ႇ ႁူႉတီႈထွတ်ႈတီႈမျၢတ်ႈ ဢယုၵ်ႉဢလၢတ်ႈဢမျၢတ်ႈ ႁူႉတင်းသၢမ်တီႈ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸႂ်ယဵၼ်ႇငႄႈ။ တူဝ်ယဵၼ်ႇငႄႈ မေႃၵူမ်ႈၵူမ်ႈၵွမ်ႈၵွမ်ႈ ၵႂႃႇတီႈၽူႈယႂ်ႇၵူၼ်းလူင်ၵေႃႈ ၵႂႃႇၼႂ်းဢိင်ႇၸရေႇသမႃႇထိ တေယၢင်ႈၵေႃႈ ယၢင်ႈလီလီ၊ တေယၢင်ႈႁႂ်ႈတူၺ်းတိၼ် ၼႃႇ၊ တေယၢင်ႈႁႂ်ႈတူၺ်းတိၼ်၊ တေၵိၼ်ႁႂ်ႈတူၺ်းဢႃႁၢၼ်၊ တေယၢင်ႈႁႂ်ႈတူၺ်းတိၼ် တေၵိၼ်ႁႂ်ႈတူၺ်းဢႃႁၢၼ်။ ဢႃႁၢၼ်ဢၼ်ၸဝ်ႈၵဝ်ႇတေၵိၼ်ၼၼ်ႉ တူၺ်းလီလီ ၸင်ႇၵွႆႈၵိၼ်။ တေယၢင်ႈၵႂႃႇ ဢၼ်ႁဝ်းတေယၢင်ႈၼၼ်ႉ ႁဝ်းၵေႃႈလူဝ်ႇတူၺ်းတိၼ်ႁဝ်း။ ပေႃးႁဝ်းဢမ်ႇတူၺ်း ႁဝ်းၵေႃႈၸၢင်ႈၶီႈလိုတ်း ၶီႈလိုတ်း ပိုတ်းလူမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ယဵၼ်ႇငႄႈ ၼႃႇ တူဝ်ယဵၼ်ႇငႄႈ လွင်ႈမီးၽၢင်ႁၢင်ႈဢၼ်ယဵၼ်ႇငႄႈ ၼၼ်ႉႁွင်ႉဝႃႈ တူဝ်ယဵၼ်ႇငႄႈ။ ၸႂ်ယဵၼ်ႇငႄႈ မီးဢၢၼ်းၼႃႇပိူၼ်ႈ မီးၸႂ်ဢၢၼ်းၼႃႇပိူၼ်ႈ ႁူႉၸၵ်းတီႈသုင်တီႈတႅမ်ႇ။ သူပ်းယဵၼ်ႇငႄႈ မေႃလၢတ်ႈမေႃၸႃ မေႃၵပ်းသိုပ်ႇၵူၼ်း ႁူႉၽွၼ်းလီ ၽၢႆႇပိူၼ်ႈၽၢႆႇႁဝ်း လႆႈၽွၼ်းလီ ၽၢႆႇပိူၼ်ႈၽၢႆႇႁဝ်းသေ ၸင်ႇၵွႆႈလၢတ်ႈ။ ၼၼ်ႉပိူၼ်ႈႁွင်ႉဝႃႈ သူပ်းယဵၼ်ႇငႄႈ။ ၸင်ႇဝႃႈ 2442 ၼႆႉ တူဝ်ၼပ်ႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ တဵမ်ထူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၸဝ်ႈပိင်ႇၺႃႇၼႃႇ ၸဝ်ႈပိင်ႇၺႃႇ ၽၢႆႇပိုၼ်ႉႁူႉၶဝ်ၸဝ်ႈ တႅမ်ႈဝႆႉဝႃႈ 2442 ၼႆႉ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႆၶႃႈဝႃႈ။ ႁဵတ်းသင်လႄႈ ၵၢၼ်ငၢၼ်းလီ ၵၢၼ်ငိုၼ်းလီၼႆ ၵွပ်ႈပိူဝ်ႈဝႃႈ 2442 ၼႆႉ ပေႃးၽႂ်ၸႂ်ႉၵေႃႈ မၼ်းတေပဵၼ်မႃး ဢၼ်ၸိူင်ႉလုင်းသြႃႇဝႃႈၼၼ်ႉၼႃႇ တၢင်းယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၼႆႉ တဵမ်ထူၼ်ႈၼႃႇ 2442 ၼႆႉ။ ၸိူင်ႉၼၼ်လႄႈ လုၵ်ႈဢွၼ်ႇႁူင်းႁဵၼ်းႁဝ်း ပေႃးႁဝ်းသိုဝ်ႉမၢႆၽူင်းသႂ်ႇပၼ်ၶဝ် 2451 ဢၼ်လုင်းသြႃႇတႅမ်ႈလူင်းၵႂႃႇၼၼ်ႉ 2451 ပေႃးၼႆ လုၵ်ႈဢွၼ်ႇၵႂႃႇၶိုၼ်ႈႁူင်းႁဵၼ်း တႆးၵေႃႉၵေႃႈႁၵ်ႉ တႆးၵေႃႉဢၼ်ႁူင်းႁဵၼ်းၸွမ်းၵၼ်ၵေႃႈ ပိူၼ်ႈႁၵ်ႉ၊ ၶူးသွၼ်ၶဝ်ၵေႃႈ ပိူၼ်ႈႁၵ်ႉၼႃႇ။ ဢၼ်ပဵၼ်ၶူးသွၼ်ၶဝ် ၶူးသွၼ်ယိင်း ၶူးသွၼ်ၸၢႆး ပိူၼ်ႈၵေႃႈႁၵ်ႉ၊ ပိူၼ်ႈၵေႃႈဢဝ်ၸႂ်သႂ်ႇ လူလွမ် လုမ်းလႃး တူၺ်းထိုင် မိူၼ်လုၵ်ႈမိူၼ်လၢင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် သိုဝ်ႉဝႆႉၵူႈၵေႃႉလႃႈ ႁၼ်တီႈလႂ်ၵေႃႈၼႃႇ။ ပေႃးဝႃႈမိူဝ်ႈလဵဝ်ၼႆႉ လုၵ်ႈၶဝ်ၶိုၼ်ႈႁူင်းႁဵၼ်းၼႆၵေႃႈ သိုဝ်ႉသႂ်ႇပၼ်လုၵ်ႈဢွၼ်ႇႁူင်းႁဵၼ်း။ ပေႃးဝႃႈလုၵ်ႈၶဝ်တိုၵ်ႉၵေႃႉလဵၵ်ႉယူႇၼႆၵေႃႈ ပေႃႈမႄႈသိုဝ်ႉၸႂ်ႉဝႆႉ။ ပေႃးဝၼ်းၼိုင်ႈမႃး လုၵ်ႈႁဝ်းလၢင်းႁဝ်းလႆႈယူႇႁူင်းႁဵၼ်း ႁဝ်းၵေႃႈတေလႆႈပၼ်ၶဝ်ၸႂ်ႉပဵၼ်မၢႆၽူင်းၶဝ်ၼႃႇ 2451။ ဢၼ်ၼႆႉႁၼ်တီႈလႂ်ၵေႃႈသိုဝ်ႉဝႆႉၶႃႈ။ မၼ်းၼမ်ၼႃႇ ၵႂႃႇတၢင်းလႂ်ၵေႃႈ ႁႂ်ႈမေႃလိူၵ်ႈ ႁႂ်ႈမေႃတူၺ်း ႁႂ်ႈမေႃႁႃ မီးၵူႈတီႈၶႃႈၼႃႇ မီးၵူႈတီႈ။ လွင်ႈမၢႆၽူင်း သြႃႇလူင်ႁဝ်းလၢတ်ႈဝႃႈ ပေႃးၽႂ်ၸႂ်ႉတူဝ်ၼပ်ႉၸိူင်ႉႁိုဝ်ၵေႃႈ ၵူၼ်းၵေႃႉၼၼ်ႉတေပဵၼ်ၸိူင်ႉၼၼ်။ မၼ်းပဵၼ်ထၢတ်ႈတူဝ်ၼပ်ႉ ႁဵတ်းႁႂ်ႈၵူၼ်းၵေႃႉၼၼ်ႉပဵၼ်ၸိူင်ႉၼၼ်ၵႂႃႇၼႃႇ ပဵၼ်ၸိူင်ႉၼၼ်ၵႂႃႇ။ ၵမ်းၼႆႉသမ်ႉ သင်ဝႃႈၵေႃႉလႂ်လႄႈ ၶႂ်ႈၸၢမ်းတူၺ်းၼႆၵေႃႈ တိုၼ်းဢႃႇမၶၢမ်ႇပၼ်ဝႃႈ တိုၼ်းဢႃႇမၶၢမ်ႇပၼ်ဝႃႈ သူၸဝ်ႈ သိုဝ်ႉသေသႂ်ႇပၼ်လုၵ်ႈသူတူၺ်းလႄႈ လုၵ်ႈၵေႃႉလႂ် ဝႃႈယၢပ်ႇသွၼ်ယၢပ်ႇ လိူဝ်ၵႂၢမ်းတိုဝ်ႉ ဢမ်ႇၶႂ်ႈၵႂႃႇႁူင်းႁဵၼ်း ဝႃႈယၢပ်ႇသွၼ်ယၢပ်ႇၼႂ်းၵၢၼ်ႁဵၼ်း ဢမ်ႇၼၼ်ၵေႃႈ ပဵၼ်လုၵ်ႈဢွၼ်ႇ လိူင်ႈၸိူင်း ပေႃႈမႄႈသင်ႇသွၼ်ၵေႃႈ ဢမ်ႇၶႂ်ႈထွမ်ႇ ၶူးသွၼ်ၵေႃႈ ဢမ်ႇၶႂ်ႈထွမ်ႇ ပေႃးၼႆ သိုဝ်ႉသႂ်ႇပၼ်လႄႈ ၸၢမ်းတူၺ်းဢွၼ်တၢင်းၵေႃႈလႆႈၼႆဝႃႈ ၸၢမ်းတူၺ်းဢွၼ်တၢင်းၵေႃႈလႆႈ။ ပေႃးၸၢမ်းတူၺ်း မၼ်းတေႁၼ်ဢၵျူဝ်းၵူၺ်း။ ၼၼ်ႉမႃးသိုင်ႈၶႃႈ ၼႃႇ ၼင်ႈ တင်ႈၼင်ႈ။ မႃးတူၺ်း ပဵၼ်တၢင်းႁႃႉ။ ၶႃႈ။ ဢေႃႈ ဢဝ်မႃးတင်ႈ ထၢႆႇထွတ်ႈသူတ်းယူႇ ပဵၼ်တူၺ်းတူဝ်လဵဝ်ႁႃႉ။ ဢေႃႈ ဢၼ်ၼႆႉ ပဵၼ်တၢင်းဢွၵ်ႇမႃးလႄႈၼေႃႈ။ ၵမ်းဢွၼ်ႇၵႄႈ ပေႃးဝႃႈ ၶႃႈလူင်းမႃးသိုဝ်ႉ ဢဝ်မႃးတူတ်ႇၶူဝ်ႇဝိတ်ႉ တီႈႁူင်းႁဵၼ်းၼၼ်ႉ ၶဝ်ၵေႃႈလႆႈလူတ်ႇမႃး။ ဢေႃႈ လႄႈ ႁဝ်းၸူးၵမ်း။ ဢေႃႈ ၶႃႈ ၶႃႈ ၵမ်းၼႆႉ ၶႃႈၼႆႉၵေႃႈ တူၺ်းၵွၼ်ႇၼႃႇ တူၺ်းၵွၼ်ႇ ၵမ်းႁဝ်းပိၵ်ႉၵမ်း။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ပေႃးဝႃႈမီးပီႈၼွင်ႉမႃးလူတူင်ႇ မႃးတူၺ်းပဵၼ်တၢင်ႇၵလႃးၶႃႈ။ မိူဝ်ႈၼႆႉၵေႃႈ ယွၼ်းလၢတ်ႈၵၼ်ၼႆၵွၼ်ႇ ပေႃးဝႃႈၵမ်း ပေႃးမီးၶၢဝ်းယၢမ်း ၸင်ႇၵွႆႈမႃးဢုပ်ႇၵၼ်ထႅင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ တေတူၺ်းပေႇတၢင်ႇပၼ် ပေႃႈမႄႈပီႈၼွင်ႉ ဢၼ်မႃးတူၺ်းပေႇတၢင်ႇပၼ်ၶႃႈၼႃႈ။ ၵေႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။